ယႃႇလိုမ်း ၵူတ်းလၢႆႉ ၵူတ်းသျႄးၶႃႈၼႃႈ။ ယႃႇလိုမ်း ယႃႇလိုမ်း ၵူတ်းလၢႆႉ ၵူတ်းသျႄးၶႃႈ၊ ၵူတ်းလၢႆႉ ၵူတ်းသျႄးၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးၶဝ် ၵူႈတီႈၵူႈတၢင်းၶႃႈ။ ပီႈၼွင်ႉႁဝ်းၶဝ်ၵူႈၵေႃႉ ပေႃးဝႃႈႁမ်းငၢႆးၼႆ ၽႂ်ၽႂ်ၵေႃႈ တေလႆႈႁူႉၸၵ်းယူႇၶႃႈၼေႃႈ။ လႅဝ်းႁမ်းငၢႆး မိတ်ႈႁမ်းငၢႆး ၽႃႉႁမ်းငၢႆးၼႆ ၸိုဝ်ႈသဵင်ယႂ်ႇမႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇပုၼ်ႉယဝ်ႉၶႃႈ။ ၼႆၵေႃႈ ႁဝ်းတေဢွၼ်ၵၼ်မႃးတူၺ်း လၢႆးႁဵတ်းမိတ်ႈႁဵတ်းလႅဝ်းၼႆၶႃႈၼေႃႈ။ လႅဝ်းတင်ႈဢမ်ႇလူမ်ႉၼႆၶႃႈၼေႃႈ၊ တင်ႈတင်းသၼ်ႇမၼ်းဢမ်ႇလူမ်ႉၼႆၶႃႈၼႃႈ။ ၵႂၢမ်းမၢၼ်ႈၶဝ်ဝႃႈ ထွင်ႇမႃးလႆႈတႃႉ ဢၼ်ဝႃႈၼၼ်ႉၶႃႈၼေႃႈ။ ႁမ်းငၢႆးၼႆႉၵေႃႈ မီးယူႇတၢင်းၸႄႈဝဵင်းမိူင်းၵိုင်ၶႃႈၼေႃႈ။ ၵမ်ႈၼမ် ပိူၼ်ႈၵေႃႈတေႁူႉၸၵ်းယူႇၶႃႈ ပေႃးဝႃႈတၢင်းမိူင်းၵိုင်ၼႆႉၼႆႉ မိူၼ်ၸိူင်ႉၼင်ႇ ၵူၼ်းႁဵတ်းမၼ်းၼႆႉၵေႃႈ ႁွင်ႉၶဝ်ဝႃႈ ၸဝ်ႈၽႃႉၼႆၶႃႈၼေႃႈ။ တႄႇဝႃႈ မၼ်းၼႆႉတႄႉ ဢမ်ႇၸႂ်ႈၸဝ်ႈၽႃႉမိူင်းမိတ်ႈၶႃႈၼေႃႈ၊ ပဵၼ်ၸဝ်ႈၽႃႉမိူင်းၵိုင် ၸဝ်ႈၽႃႉတၢင်းမိူင်းႁမ်းငၢႆးၼႆႉၶႃႈၼႆႉတႄႉ။ ၶၵ်ႉတွၼ်ႈႁဵတ်းမၼ်းၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႈ။ တွင်ႈမႃးထုပ်ႉလဵၵ်း ၽဝ်လဵၵ်း ထုပ်ႉထုပ်ႉတွႆႇတွႆႇၼင်ႇႁိုဝ် ပေႃးတေလႆႈမႃးပဵၼ်ၽႃႉပဵၼ်မိတ်ႈၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ။ တႄႇဝႃႈ ဢၼ်ၼႆႉတႄႉၵေႃႈ ဢဝ်မႃးပဵၼ်ပွတ်းပဵၼ်တွၼ်ႈ မႃးၼႄပီႈၼွင်ႉၶဝ်ၶႃႈၼေႃႈ။ တတ်းဢွၵ်ႇမႃးတီႈငၢႆႈငၢႆႈၶႃႈၼႃႈ။ ႁဵတ်းယဝ်ႉၵေႃႈ တွၵ်ႇလိၵ်ႈတွၵ်ႇၸုမ်ႈသႂ်ႇၼိူင်းၼၼ်ႉလႄႈ ၽႂ်ပဵၼ်ၵူၼ်းႁဵတ်းၵူၼ်းသင်မၼ်းၼႆၵေႃႈ မီးၸုမ်ႈမီးယၢမ်းၶႅင်မၼ်း မၼ်းတိုၼ်းပဵၼ်သၽႃႇဝ မၼ်းတိုၼ်း ပိူၼ်ႈတိုၼ်းႁဵတ်းမႃးယူႇ တႄႇမိူဝ်ႈပၢၼ်ပူႇပၢၼ်မွၼ်ႇၼေႃႈၶႃႈၼေႃႈ။ လွင်ႈတွၵ်ႇၸုမ်ႈတွၵ်ႇၸိုဝ်ႈ ၼိူဝ်ၽႃႉၼိူဝ်မိတ်ႈၼၼ်ႉလႄႈ သင်ဝႃႈႁဵတ်းမိတ်ႈမၼ်းယဝ်ႉ ဢမ်ႇၵႃး ၶိုၼ်းႁဵတ်းပႃးထႅင်ႈ ၵၼ်းယိပ်းမၼ်း ယႃႇၶွၵ်ႇသႂ်ႇမၼ်းထႅင်ႈၶႃႈၼေႃႈ။ ႁဵတ်းယဝ်ႉ တင်းၸုမ်ႈတင်းၽႃႉတင်းမိတ်ႈ လႆႈတီႈၼႆႈမူတ်းၶႃႈ တင်းၶွၵ်ႇသႂ်ႇမၼ်းၶႃႈၼေႃႈ။ ဢမ်ႇတွင်ႈၵႂႃႇသင်ႇလႆႈတီႈၶႃႈၼႃႈ။ ပိင်ႇၺႃႇပၢႆးမေႃၵူၼ်းတႆးၼႆႉၵေႃႈ လႆႈဝႃႈၵျႃႉတဵင်ႈဢွၼ်ႇၶႃႈၼေႃႈ။ ႁဵတ်းႁၼ်တူင်ႇပေႃးယဝ်ႉမူတ်းၶႃႈၼႃႈ၊ ပေႃးယဝ်ႉမူတ်းၵေႃႈ ႁၢင်ႈလီႁၢင်ႈလီမိူၼ်ၼႆၶႃႈ။ မႃးတင်ႈၼႄထွင်ႇၼႄႁဵတ်းၼႆၶႃႈၼေႃႈ၊ ဢမ်ႇလူမ်ႉၶႃႈၼႃႈ၊ ဢမ်ႇၸႂ်ႈလႄႈ ယိပ်းပႆတၢင်းလႂ်ၶႃႈၼႃႈ။ တၢင်းမိူင်းႁဝ်းၵေႃႈ တေၵႆႉၵႆႉငိၼ်းယူႇၶႃႈၼေႃႈ၊ ပေႃးဝႃႈလႅဝ်းတင်ႈဢမ်ႇလူမ်ႉ ဢေႃႈၶႃႈ ပွၵ်ႈၼႆႉၵေႃႈ မီးၼင်ႇၼႆၵူၺ်းၶႃႈ။ သင်ဝႃႈ ၽႂ်ၵျိူၵ်ႈ ၽႂ်ၶျွပ်ႈၸႂ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။